ၵေႃႈ မႂ်းတေဢဝ်ၶိုၼ်းၼႃႇ။ သမ်ႉမႃးၼမ်လိူဝ်ၵဝ်ႇလႄႈ 20 သႃႇထု။ ပွင်ႇမႃး။ ယႃႇပေဢၢႆ ပႆထႅင်ႈၼႃႈ ယဵၼ်းတူၺ်းၵွၼ်ႇၼႃႈ။ ၼႄႈ ဢၼ်ၼႆႉ မၼ်းဝႃႈ တဵမ်သၢမ် သႃႇထု သႃႇထု ၶဝ်ႈမႃးႁွင်ႈလႆႈလီလီၼေႃႈ။ မႄႈဢွၵ်ႇထႅင်ႈ 50 ၶႃႈ သဵင်မီးယဝ်ႉၶႃႈ။ 50 ၶႃႈ သႃႇထု သႃႇထု ၸွႆႈလိူဝ်ပီႈၼွင်ႉပၢႆႈၽေးၶႃႈ။ ဢၼ်ၼႆႉလၢႆသၢဝ်းၼႆႉ ဢၼ်ၼႆႉ 10 သၢဝ်း ဢဝ်လဵၼ်ပၼ်ပိူၼ်ႈလဵၼ်ၼိုင်ႈ 200 လႆႈလဵၼ် ပေႃးဝႃႈမူတ်း ၵမ်းၼႆႉ ဢၢၼ်ႇၼၼ်ႉၼႆႉ ဢဝ်တီႈလႂ်ယူႇ တၢင်းတူႈပီႈသၢမ် ပၼ်မႃးတၢင်းၼႆႉၶႃႈ တူႈပီႈသၢမ် တူႈပီႈသၢမ် ပဵၼ်တုင် မႄႈဢွၵ်ႇ မႄႈပဵၼ်သၢမ် သၢမ် 10 သၢဝ်း။ ဢေႃႈ မႄႈဢွၵ်ႇ ၵၢင်ယိင်းၶဝ်ၼႆႉ ပႆႇၶဝ်ႈပႆႇပွၵ်ႈၼႆႉ မႄႈဢွၵ်ႇ ၵၢင်ယိင်း 200 ၵႂႃႇၶႃႈ။ 8,100 ယင်းၼႆႉ 900 ၼႆႉ 9,000 ယဝ်ႉဢႃႈ။ ဢေႃႈ မီးၽႂ်သႂ်ႇ ၸဝ်ႈႁဝ်းတေသႂ်ႇမႃး ဢဝ်ငိုၼ်းမႃးပၼ် 500။ ၸဝ်ႈႁဝ်းသႂ်ႇ 500 ပဵၼ် 8,600 8,700 8,800 8,900 9,000 တိုၵ်ႉထႅင်ႈ 400 400 မႃး ၵေႃႈ ဢဝ်လႃႈ ၸီႉၵၼ်ၼႃႇ သိၽဵတ်ႉလူၼႆႉ ၶႂ်ႈပဵၼ်ၸဝ်ႈတႃႇၼ ထႅင်ႈသီႇၵေႃႉၵေႃႈပေႃးၶႃႈ၊ ၵေႃႉၼွႆႉသီႇၵေႃႉပေႃးယဝ်ႉၶႃႈ ၼႃႇ။ ယႃႇပေၵိၼ်ၵေႃႈ မၢၵ်ႇၸွၵ်းလႄႈ တူၺ်းၵၼ်ၶွင်ၵၼ်။ 400 လႆႈမႃးၵေႃႈ လႆႈမႃး 100 ၵိုတ်းထႅင်ႈ 300 ၶႃႈ။ ပီႈၸၢႆးသွၼ် မႃးထႅင်ႈယဝ်ႉၶႃႈ။ 300 ၵႂႃႇ။ 300 ၸူပ်းၶၢဝ်ႇ လူႇတၢၼ်း 9,000 ၼေႃႈ၊ 9,000 ၶႃႈၼေႃႈ။ ၸဝ်ႈႁဝ်းၵေႃႈ ပႆႇၸွႆႈ 9,000 ၶႃႈၼႃႇ။ ၸဝ်ႈႁဝ်းတႄႉ မီးငိုၼ်းမီးၶမ်းၼေႃႈ၊ မီးၵႃႈသူပ်းဝႆႉ ၵူႈဝၼ်းၵူႈဝၼ်းၼႆႉ တႄႉႁဝ်းလႆႈၸွႆႈလိူဝ်ပီႈၼွင်ႉၵၼ် 9,900 9,000။ ဢဝ်လႄႈ ဢွၼ်ႁူဝ်ၼမ်းၼႃႈတၵႃႇ ဝႃႈလွင်ႈပိုင်ႈႁဝ်း ဢွၼ်ႁူဝ်ၼမ်းၼႃႈ ဢၼ်ၵူၼ်းမုၼ်ၸၢင်ႈ ယၢမ်ႈမႃးသေၵေႃႉၼႆၼေႃႈ ဢွၼ်ႁူဝ်ၼမ်းၼႃႈ တၵႃႇသတ်ႉထႃးႁေလႄႈ လႆႈၸွႆႈထႅမ် ပီႈၼွင်ႉၽၢႆႇၽေး တင်းမူတ်းတင်းငိုၼ်း 9,000 ဝၢတ်ႇၶႃႈၼႃႈ။ မိူဝ်ႈလဵဝ် ပီႈၼွင်ႉၽၢႆႇၽေးႁဝ်း ၶဝ်ၸဝ်ႈ လႆႈၵိုင်ႉၵၢင်ႉပၢႆႈတၢႆႁေလႄႈ ဢမ်ႇတၼ်းလႆႈသင်မႃး ယူႇတီႈဝတ်ႉမုၼ်ၸဝ်ႈ မၢင်တီႈၵေႃႈ မီးယူႇ 500 မၢင်တီႈၵေႃႈ မီးယူႇ 300 မၢင်တီႈၵေႃႈ မီးယူႇ 1,500 မုၼ်ၸဝ်ႈလႆႈလူလႄး လႆႈတူၺ်းထိုင်လႄႈ ႁဝ်းလူလွႆးတူၺ်းထိုင်ၸဝ်ႈသၢင်ႇ 40-50 လႄႈ ဢမ်ႇပေႃးယၢပ်ႇ တႄႇမိူဝ်ႈလဵဝ်မီးယူႇ ၽၼ်းပၢႆၼႆလႄႈ မၢင်ပွၵ်ႈမၢင်လႂ်ၵေႃႈ လႆႈၵိၼ်ၶဝ်ႈတူမ်ႈဝႆႉၶႃႈ ပီႈၼွင်ႉပၢႆႈၽေးၶဝ်ၶႃႈၼႃႈ။ ၵွပ်ႈၼႆ ႁဝ်းလူ ၵွပ်ႈၼႆလႄႈ တီႈၵူႈတီႈၵူႈတၢင်း ၸဝ်ႈၶဝ်တေၸႅၵ်ႇၵႂႃႇ ၵူႈဝဵင်း ၵူႈဝဵင်းၶႃႈ။ ဢၼ်တၵႃႇၶဝ်လူႇမႃး 10 ဝၢတ်ႇ 20 ဝၢတ်ႇ 100 200 ၼႆၼႆႉ တေၸႅၵ်ႇၵႂႃႇ ၵူႈဝဵင်း ၵူႈဝဵင်း ပေႃးပဵၼ် ပေႃးတေလူႇ ၵေႃႉလဵဝ်ၵူၼ်းလဵဝ်တႄႉတႄႉ ပဵၼ်လႆႈၼေႃႈ ၵူႈဝဵင်း ၵူႈဝဵင်းၼႆႉၼေႃႈ။ မိူဝ်ႈလဵဝ် ႁဝ်းမႃးႁွမ်းၵၼ်လႄႈ လႆႈလူႇၵႂႃႇ ၵူႈဝဵင်း ၵူႈဝဵင်း ပီႈၼွင်ႉပၢႆႈၽေးႁဝ်းၼႆႉ ၵူၼ်းႁဝ်းၸွႆႈပိူၼ်ႈ လွတ်ႈတၢင်းတုၵ်ႉၶၼႆၵေႃႈ ႁဝ်းၵေႃႈ ႁႂ်ႈလႆႈလွတ်ႈလွတ်ႈတၢင်းတုၵ်ႉၶ မိူၼ်ၸိူင်ႉပိူၼ်ႈၼႃႇ ပိူၼ်ႈလႆႈၺႃး ႁဝ်းၵေႃႈလႆႈၵတ်းၸႂ် ယဵၼ်ၸႂ်ၼႆ မႃးယူႇမိူင်းထႆးၼႆၵေႃႈ ႁႂ်ႈႁႃငိုၼ်းႁႃတွင်း ႁႂ်ႈလႆႈၸဵဝ်းပဵၼ် ပေႃႈလဵင်ႉသထေး မႄႈလဵင်ႉသထေး ၵၼ်ၵူႈၵေႃႉၵူႈၵူၼ်း ဢၼ်ပဵၼ်ၶူးဝႃး ပဵၼ်ယႃႇၼၼ်ႇတၢဝ်းၼႆၵေႃႈ ႁႂ်ႈလႆႈသိုပ်ႇၸွႆႈထႅမ် သႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈ ဢွၼ်ဢဝ်တၵႃႇသတ်ႉထႃးႁဝ်း ပူၼ်ႉလွတ်ႈလွင်ႈတၢင်းသႃႇသၼႃႇ ဝုတ်ႉတုၶႆႇ လႆႈၸဵဝ်းၼိပ်ႉပၢၼ်ႇ ၸဵဝ်းႁွတ်ႈၽႅဝ်ထိုင်ၼိပ်ႉပၢၼ်ႇၼႃႇ ၵၼ်ၵူႈၵေႃႉၵူႈၵူၼ်း ၼႆ ယွၼ်းသူးမဵတ်ႉတႃႇၸိူင်ႉၼၼ်လႄႈ ႁႂ်ႈလႆႈ သႃႇထု သႃႇထု။ ၵွၼ်ႇၶႃႈၼႃႈ ႁပ်ႉပွၼ်းၵၼ်ၵွၼ်ႇၶႃႈ။ ဝႃႈႁဝ်းမႃးလူႇတၢၼ်းသင်ႇၵၢၼ်းၵထိၼ်ႇၵေႃႈလီ မၢင်ၵေႃႉမၢင်ၵူၼ်းဝႃႈ ၶႂ်ႈမိူဝ်းၼႃႈယဝ်ႉဝႃႈ လူဝ်ႇၸဝ်ႈႁဝ်းၼႆႉ ပၼ်ပွၼ်းၼႆႉ ပွၵ်ႈၵုမ်ၵၼ်လၢတ်ႈၼၼ်ႉၵူၺ်းဢႃႈ။ ႁဝ်းၵေႃႈဢမ်ႇၶႂ်ႈလၢတ်ႈၵဝ်ႇသႄႈ ၵူၺ်းဝႃႈ ဢဵတ်းလူပိူၼ်ႈ မၢင်ၵေႃႉပိူၼ်ႈလုၵ်ႉတီႈၵႆမႃး ပိူၼ်ႈၵေႃႈၶႂ်ႈယိၼ်းသဵင်ၼေႃႈ သဵင်တႅမ်ႈဝၢၼ်ၵဝ်ႇ ပေႃးတၼ်းမႃးႁဝ်းဝႆႉၼႆၼေႃႈ။ ႁပ်ႉပွၼ်းၵွၼ်ႇၶႃႈၼႃႈ။ ပေႃးဢမ်ႇယိၼ်းသဵင်ၸဝ်ႈႁဝ်းၵေႃႈ ၶႂ်ႈႁႆႈတႄႉၼေႃႈ ဝႃႈယင် ၶႂ်ႈႁႆႈယင်ဢႃႈ။ ပေႃးယိၼ်းသမ်ႉ ၵႆႉလႃႇထႅင်ႈဢႃႈ။ ယထႃႇ ဝႃႇရိဝႁႃႇ ပူရႃႇ ပရိပူရဵၼ်တိ သႃၵရံ ဢေဝမေဝ ဢိတေႃး တိၼင်ႇ ပေတၼင်ႇ ဢုပကပ္ပတိ ဢိတ်ႉသိတင်ႇ ပတိတင်ႇ တုမ်ႁင်ႇ ၶိပ္ပမေဝ သမိတ်ႉၸၼ်တု သဗ္ဗေ ပူရဵၼ်တု သင်ႇၵပႃႇ ၸၼ်ႇတေႃး ပၼႃႇရသေႃး ယထႃႇ မၼိသေႃး တိရသေႃး ယထႃႇ ပုတ်ႉထေႃး ၵရဝေႃး ၸ ထမ်ႇမေႃး ၵရဝေႃး ၸ သင်ႇၶေႃး ၵရဝေႃး ၸ ဢေတမ်ႇ မင်ႇၵလမုတ်ႉတမင်ႇ။ မိူဝ်ႈတၼ်းဝၼ်းလီ မိူဝ်ႈၼႆႉပဵၼ်ဝၼ်းလီ ဝၼ်းထွမ်ႇမျၢတ်ႈ တၵႃႇၵေႃႈ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း မီးၸႂ်ၽိူဝ်ႇၸိုၼ်ႈ ၶဝ်ႈၸၢတ်ႈသေလႄႈ မႃးလူႇမႃးတၢၼ်း မႃးဝၼ်းမႃးဝႆႈ မႃးပွႆးသင်ႇၵၢၼ်းဝတ်ႉၵၼ် ပွႆးသင်ႇၵၢၼ်းၵထိၼ်ႇ ဝတ်ႉၼွင်ပိုင်ႈ တီႈၼႆႈသေၼၼ်ႉ ဢမ်ႇၵႃး မႃးလူႇမႃးတၢၼ်း ႁဵတ်းဢဝ်ၵုသူဝ်ႇၼႃႇမုၼ် ၸွႆႈလိူဝ်ပီႈၼွင်ႉပၢႆႈပေႉႁဝ်း တင်းမိူင်းတႆး ၵူႈတီႈတီႈ ၵူႈတၢင်းတၢင်း ၼႆႉတၵႃႇႁဝ်းၶဝ် လႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၼႃႇပေႇၵၢင်ႈလင်ၵၢင်ႈ တၢင်းၸဵပ်းယႃႇလႆႈ တၢင်းၶႆႈယႃႇႁႂ်ႈမီး တၢင်းဢမ်ႇလီသႅၼ်ပိူၼ်ႈၼႆႉ ပူၼ်ႉၵႂႃႇ ပူၼ်ႉၵႂႃႇ တၢင်းလီသႅၼ်ပိူၼ်ႈ မင်ႇၵလႃႇ မီးမႃး ပေႃးၵိူတ်ႇၼႂ်းၽဝၸၢတ်ႈလႂ်ပၢၼ်လႂ် ၸဵမ်ၵႆႉၵိူတ်ႇ ထုၵ်ႇႁူပ်ႉၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈ ၵူႈၸၢတ်ႈၵူႈပၢၼ် ႁႂ်ႈလႆႈယူႇလူၺ်ႈဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ၸူဝ်ႈၵိယငမ်းပႃး ပႄႉဝႃႈပႄႉၸုင် ၵူႈၸိူဝ်ႉၵူႈမဵဝ်း ၵူႈသမ်ႇသႅၼ်ပိူင် ၸၵ်းၵၢမ်ႇလူၺ်ႈတႃႇၼိပ်ႉပၢၼ်ႇၼႃႇ ပိတ်ႉသယေႃး ႁေႃးတု။ သႃႇထု ၵုသူဝ်ႇ မီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ပီၸဵမ်သၢၼ် ၸဵမ်သတ်းၸဵမ်ၵူၼ်း ဝေႇရိယသတ်ႉထႃႇ လႆႈႁပ်ႉၵုသူဝ်ႇပွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သၵ်းၵၢင်ႈလူၺ်ႈတႃႇၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူင်ႉႁူင်ႈတူင်ႉႁၢႆႉ ပီႁိမ်းဢမ်ႇလႆႈ ၵူၼ်းႁိမ်းဢမ်ႇလႆႈ သတ်ႉတဝႃႇႁိမ်းဢမ်ႇလႆႈ ယွၼ်းၽၢၵ်ႇပၢင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈဢသိူဝ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သၵ်းၵၢမ်ႇလူၺ်ႈတႃႇၼေႃႈ။ သႃႇထု သႃႇထု သႃႇထု။ ဢၢဝ်ႈ ၵေႃႈလႆႈ ၶႂ်ႈတဵၼ်ႈၵေႃႈတဵၼ်ႈ ၶႂ်ႈၾွၼ်ႉၵေႃႈၾွၼ်ႉ ၶႂ်ႈႁိုဝ်ၵေႃႈႁိုဝ်လႃႈ။